မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင် မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းၵူႈၵေႃႉၶႃႈ မႂ်ႇသုင်ၶႃႈ။ မႃးသိုပ်ႇ ဢၼ်လႆႈလၢတ်ႈၵႂႃႇ ၼႂ်းၵျၢမ်းပိုၼ်းလေႃးၵ မိူဝ်ႈဝႃး မိူဝ်ႈဝႃးလၢတ်ႈ မိူဝ်ႈဝႃးၶဝ်လႆႈလၢတ်ႈ လွင်ႈၵျၢမ်းပိုၼ်းလေႃးၵ မႆႉဢၼ်ပဵၼ်မႆႉတႆးႁဝ်း ပဵၼ်မႆႉလီ မႆႉၸူမ်းႁိုင် မႆႉႁၵ်ႉ မႆႉသၢင်းၶမ်း ၸိူဝ်းၼၼ်ႉ။ မိူဝ်ႈၼႆႉၵေႃႈ မီးမုၼ်ၸၢင်း ယူႇတီႈမိူင်းတႆး ထူဝ်းမႃးဝႃႈ ၵူၼ်းမိူဝ်ႈၵွၼ်ႇၼႆႉ မီးတၢင်းယုမ်ႇယမ်ထႅင်ႈမဵဝ်းဢိူဝ်ႈ။ ႁဝ်းႁၼ်ႁဝ်းထူပ်းမႃးတႄႉ မိူဝ်ႈပၢၼ်ပေႃႈထဝ်ႈႁဝ်းၶဝ် ၶဝ်ဝႃႈ ၽၵ်းၵုမ်ႇၼႆႉၵေႃႈ ပဵၼ်တၢင်းယုမ်ႇယမ်တႆးႁဝ်းဢိူဝ်ႈ ၼႆဝႃႈ။ ဢၼ်ၼႆႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်ႁူႉဝႆႉ ၽၵ်းၵုမ်ႇၼႆႉ ပဵၼ်တၢင်းယုမ်ႇယမ်ပီႈၼွင်ႉတႆးႁဝ်း။ ပေႃးဝႃႈဢဝ်ၽူဝ်မႂ်ႇမေးမႂ်ႇ ဢဝ်ၽူဝ်မႂ်ႇမေးမႂ်ႇႁေၵေႃႈ ယွၼ်းဢၶႂၢင်ႉၵႂႃႇယူႇၵူၺ်း ယွၼ်းၵႂႃႇတင်ႈၼေႃႈ ၼႃႈႁေႃတေႃႇႁိူၼ်းၵူၺ်းၼၼ်ႉ ၵႂႃႇႁဵတ်းႁိူၼ်းႁင်းၵူၺ်းႁေယူႇ ယူႇႁင်းၵူၺ်း ထမ်းႁင်းၵူၺ်းၼၼ်ႉ ၶဝ်ဝႃႈ ဢၼ်ထီႉၼိုင်ႈၼႆႉ ၶဝ်ၵႂႃႇၽုၵ်ႇၽၵ်းၵုမ်ႇၵမ်းလဵဝ်ဢႃႉ ၼႃႇ ၵူၼ်းၵူႈပွၵ်ႈၼႆႉၼႃႇ။ ဢၼ်ထီႉၼိုင်ႈၼႆႉ ၶဝ်ၵႂႃႇၽုၵ်ႇၽၵ်းၵုမ်ႇၵမ်းလဵဝ်။ တူၼ်ႈၽၵ်းၵုမ်ႇၼႆႉ မီးၼႃႈႁိူၼ်းၶဝ် တူၼ်ႈထီႉၼိုင်ႈၵမ်းလဵဝ်ၶႃႈ။ ပေႃးၶဝ် ၵူၼ်းၵူႈပွၵ်ႈၼႆႉ ပေႃးဝႃႈမၢဝ်ႇသၢဝ် ဢဝ်ၵၼ်ဢဝ်ၼႆ ၶိုၼ်ႈၶူၺ်ၵေႃႈဢမ်ႇၶိုၼ်ႈ ၶိုၼ်ႈပႂ်ႉၵေႃႈဢမ်ႇၶိုၼ်ႈ။ ပေႃးဢဝ်ၵၼ်ဢဝ်ၵေႃႈ ယွၼ်းၵႂႃႇယူႇႁင်းၵူၺ်း ၵႂႃႇႁဵတ်းႁိူၼ်းႁင်းၵူၺ်း ၵႂႃႇယူႇတီႈသူၼ်ႁင်းၵူၺ်း မီးသူၼ်ႁင်းၵူၺ်း မီးၼႃးႁင်းၵူၺ်း မီးၼႃႈႁိူၼ်းႁင်းၵူၺ်းၼၼ်ႉ ၵူၼ်းၵူႈပွၵ်ႈ မီးတၢင်းယုမ်ႇယမ်ဝႃႈ လူဝ်ႇလႆႈၽုၵ်ႇၽၵ်းၵုမ်ႇ ၼႃႇ တူၼ်ႈၽၵ်းၵုမ်ႇ ဝႆႉၼႃႈႁိူၼ်းၼိုင်ႈတူၼ်ႈ။ ဢၼ်ၼႆႉပဵၼ်တၢင်းယုမ်ႇယမ်ၵူၼ်းႁဝ်းတႄႉတႄႉဝႃႈဝႃႈၼႆႉ မုၼ်ၸၢင်းဝႃႈ။ မုၼ်ၸၢင်းၼႆႉၵေႃႈ ထဝ်ႈဝႃႈ ၸိုဝ်ႈၸဝ်ႈၵေႃႈ မုၼ်ၸၢင်း ဢႃႇယုၸဝ်ႈ 60 ပၢႆဢႃႉ ၵူၺ်းၵႃႈ မၼ်းၸဝ်ႈဢမ်ႇလႆႈၼင်ႈၵျွင်းလႄႈ ပိူၼ်ႈဝႃႈမုၼ်ၸၢင်း။ မၼ်းၸဝ်ႈယူႇတီႈမိူင်းတႆးႁေၵေႃႈ ၵပ်းသိုပ်ႇမႃးတီႈၶႃႈႁဝ်း ၼႃႇ ၵပ်းသိုပ်ႇမႃးတီႈၶႃႈႁဝ်း။ ယဝ်ႉၵေႃႈ မီးထႅင်ႈလၢႆၵေႃႉၵေႃႈလၢတ်ႈ ထႅင်ႈလၢႆမဵဝ်း ၶႃႈႁဝ်းတေၵဵပ်းဢဝ်မႃးတေႃႇတႆႇၶႆႈၼႄ လွင်ႈဝႃႈ ပီႈၼွင်ႉတႆးႁဝ်း မီးတၢင်းယုမ်ႇထႅင်ႈမဵဝ်းၼိုင်ႈ ယုမ်ႇဝႃႈ ပေႃးဢဝ်ၽူဝ်ဢဝ်မေးယဝ်ႉ ယွၼ်းၽၢတ်ႇပေႃႈမႄႈႁေ ၵႂႃႇယူႇႁိူၼ်းၵူၺ်း ယူႇတီႈသူၼ် ယူႇတီႈသူၼ်ႁင်းၵူၺ်းၼၼ်ႉ ၶဝ်ၽုၵ်ႇတူၼ်ႈၽၵ်းၵုမ်ႇဝႆႉၼိုင်ႈတူၼ်ႈ ၼႃႈႁိူၼ်းၶဝ်ၼႆၶႃႈဝႃႈ။ ယဝ်ႉၵေႃႈ ပေႃးဝႃႈ ဝၼ်းပီမႂ်ႇတႆး ပီမႂ်ႇဝၼ်းၼိုင်ႈၼၼ်ႉ ၶဝ်ၵိၼ်ၽၵ်းၵုမ်ႇလဵင်ႉၵၼ် ႁဵတ်းၽၵ်းၵုမ်ႇလဵင်ႉၵၼ်။ ယဝ်ႉၵေႃႈ ထႅင်ႈ ပေႃးပီမႂ်ႇသၢင်းၵျၢၼ်ႇ ဝၼ်းၶိုၼ်ႈပီမႂ်ႇသၢင်းၵျၢၼ်ႇ ၶဝ်ၵေႃႈႁဵတ်းၵိၼ်ၽၵ်းၵုမ်ႇၼႃႇ။ ၶဝ်ဝႃႈၸိူင်ႉၼၼ်ၼႃႇ။ ပီႈၼွင်ႉထုင်ႉၸၢမ်ႇမိူင်းတႆး မီးတၢင်းယုမ်ႇယမ် ဢၼ်လီဢၼ်ငၢမ်း လူဝ်ႇလႆႈတေႃႇတႆႇၶႆႈၼႄၵၼ် သိုပ်ႇၶႆႈၼႄၵၼ် ႁႂ်ႈပဵၼ်တီႈမၢႆတီႈတွင်းဝႆႉ ၽိင်ႈထုင်းၵူႈပွၵ်ႈၼၼ်ႉ ပေႃးဝႃႈမၼ်းလီၼႆၵေႃႈ ထုၵ်ႇလီသိုပ်ႇလၢတ်ႈၼႄၵၼ်ယူႇ။ ၽၵ်းၵုမ်ႇၼႆႉၵေႃႈ တီႈပွင်ႇဝႃႈ ၵုမ်ႇၵူႈမဵဝ်း။ လႆႈႁူႉလွင်ႈတၢင်းယုမ်ႇယမ်ပီႈၼွင်ႉတႆးႁဝ်းထႅင်ႈဢၼ်ၼိုင်ႈၼေႃႈ။ တူၼ်ႈၽၵ်းၵုမ်ႇ ၽၵ်းၵေႃႈပဵၼ် တူၼ်ႈမႆႉၵေႃႈပဵၼ်ၼေႃႈ ၽၵ်းၵုမ်ႇ ပွင်ႇဝႃႈၵုမ်ႇၵူႈမဵဝ်း။ မိူၼ်ၼင်ႇ တေႃႇၶႃႈ။ ၵမ်းၼႆႉ တေမႃးသိုပ်ႇ တွၼ်ႈတႃႇလၢႆးၵၢၼ်မိူဝ်ႈၼႆႉၶႃႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈတၢင်းႁူႉ ၼႂ်းဝၼ်းမိူဝ်ႈၼႆႉထႅင်ႈ။ ၶဝ် မိူဝ်ႈၼႆႉၼႆႉ တေဢွၵ်ႇမႃးလၢတ်ႈၼႄလွင်ႈ ပုၼ်ႈတႃႇႁဵတ်းၵၢၼ် လႆႈတမ်းတူဝ်ႈႁဵတ်းၵၢၼ်ၼႃႇ။ ဢမ်ႇၸႂ်ႈ ၽိူၼ်ၼႃႇ တမ်းၽိူၼ်ႁဵတ်းၵၢၼ် တမ်းၽိူၼ်ႁဵတ်း ၽိူၼ်ၸပွႆး တႃႇတေႁဵတ်းၵၢၼ်ၼၼ်ႉ ဢၼ်တီႈႁဝ်းတမ်းၼၼ်ႉ ႁႂ်ႈပဵၼ်တူဝ်သီႇၸဵင်ႇၼႃႇ ႁႂ်ႈပဵၼ်တူဝ်သီႇၸဵင်ႇ။ ပေႃးႁဝ်းၼင်ႈတီႈတူဝ်ႁဝ်းၼႆၵေႃႈ ပေႃးႁဝ်းၼင်ႈတီႈတူဝ်ႁဝ်းၼႆ တၢင်းၼႃႈႁဝ်းသိုဝ်ႈသိုဝ်ႈၼႃႇ တၢင်းၼႃႈႁဝ်းသိုဝ်ႈသိုဝ်ႈ ယႃႇႁႂ်ႈမီးဢီႈသင်ၼႃႇ။ ယႃႇပေဢဝ်တူဝ်ႁဵတ်းၵၢၼ်ႁဝ်း ၵႂႃႇၸပ်းသႂ်ႇၽႃ။ ပေႃးဝႃႈႁဝ်းဢဝ်တူဝ်ႁဵတ်းၵၢၼ်ႁဝ်း ၵႂႃႇၸပ်းသႂ်ႇၽႃ ပဵၼ်တၢင်းတိူၵ်ႈပႅတ်ႈၶႃႈ ပဵၼ်တၢင်းတၼ်ပႅတ်ႈ။ ၵေႃႈတၢင်းၼႃႈႁဝ်းၼႆႉ ယႃႇပေႁႂ်ႈမီးသင်ၼေႃႈ တၢင်းၼႃႈၽိူၼ်ဢၼ်ႁဝ်းႁဵတ်းၵၢၼ်ၼၼ်ႉ။ ယဝ်ႉၵေႃႈ ၽၢႆႇသၢႆႉမိုဝ်း ႁႂ်ႈမီးၵႆႇၶႃႈ။ ၽၢႆႇသၢႆႉမိုဝ်း ႁႂ်ႈမီးၵႆႇ။ ၵႆႇၼႆႉ ပွင်ႇ တီႈပွင်ႇဝႃႈ လႆႈၶမ်းၶႃႈ လႆႈၶမ်း။ ၵႆႇၼႆႉပဵၼ်ဝႃႈ လႆႈၶမ်းၼႃႇ။ ဢဝ်ဝႆႉၽၢႆႇသၢႆႉမိုဝ်း ဢၼ်ႁဝ်းၶႃႈၼင်ႈၼၼ်ႉ ဝႆႉၵႆႇၼႃႇ။ ဝႆႉၵႆႇၵေႃႈလႆႈ ဝႆႉၼမ်ႉၵေႃႈလႆႈ ဝႆႉတူဝ်ပႄႉၼႃႇ တူဝ်ပႄႉ ပႄႉၵေႃႈလႆႈ။ ဢၼ်ၼႆႉဝႆႉၽၢႆႇသၢႆႉမိုဝ်း။ ၽၢႆႇၶႂႃမိုဝ်း ပေႃးႁဝ်းၼင်ႈႁဵတ်းၵၢၼ်ၸိူင်ႉၼႆၼႆႉ ႁဝ်းၼင်ႈႁဵတ်းၵၢၼ်ၸိူင်ႉၼႆ ၽၢႆႇၶႂႃမိုဝ်းၼႆႉ ႁႂ်ႈဢဝ်ငိုၼ်းဝႆႉ 18 ပျႃးၼႃႇ 18 ပျႃး။ 18 ပျႃးၼႆႉ ပွင်ႇဝႃႈ မင်ႇၵလႃႇ 18။ ႁဵတ်းၸိူင်ႉၼႆဝႆႉၶႃႈ။ ဢဝ်ငိုၼ်း ဢၼ်ၼႆႉပဵၼ်ငိုၼ်းထႆးၶႃႈ။ ငိုၼ်းထႆးၼႆႉပဵၼ်မီး 1 မဵတ်ႉ 1 မဵတ်ႉ 1 ပျႃး 1 မဵတ်ႉ 1 ပျႃး။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ 1 ဝၢတ်ႇ 1 ဝၢတ်ႇ 1 ဝၢတ်ႇ ပဵၼ် 1 ပျႃးၶႃႈ။ ၼိုင်ႈဢၼ်ပဵၼ် 1 ပျႃး။ ဢဝ်သႂ်ႇဝႆႉၼႂ်းၵွၵ်း သႂ်ႇဝႆႉၼႂ်းၵွၵ်းၶႅမ်ႉၶႅမ်ႉၸိူင်ႉၼႆ။ ၵွၵ်းၼႆႉၵေႃႈ လူဝ်ႇလႆႈပဵၼ်ၵွၵ်းမၢၼ်ႇ ၵွၵ်းၵႅဝ်ႈၸိူင်ႉၼႆၼႃႇ။ ယဝ်ႉၵေႃႈ ဢဝ်ငိုၼ်းသႂ်ႇဝႆႉၼႂ်းၼႆႉ 18 ပျႃး။ ယဝ်ႉၵေႃႈ ဢဝ်တမ်းဝႆႉၽၢႆႇၶႂႃမိုဝ်း တမ်းဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ငိုၼ်းၼႆႉ ငိုၼ်းတေႃႇလႃႇၵေႃႈလႆႈၼႃႇ ငိုၼ်းတေႃႇလႃႇၵေႃႈလႆႈ။ ဢမ်ႇၼၼ်ၵေႃႈ ပဵၼ်ငိုၼ်း ဢမ်ႇၼၼ်ၵေႃႈ ပဵၼ်ငိုၼ်းၸိူင်ႉၼႆၵေႃႈလႆႈ။ ၼိုင်ႈၼႅပ်ႇႁဵတ်းၼႆၶႃႈ။ ဢဝ်ငိုၼ်းၼႆႉ ပဵၼ်ၼႅပ်ႇ ႁဵတ်းၼႅပ်ႇ ၼႅပ်ႇယႂ်ႇယႂ်ႇ တမ်းဝႆႉၽၢႆႇၶႂႃမိုဝ်း တီႈႁဝ်းႁဵတ်းၵၢၼ်ၼၼ်ႉ။ ငိုၼ်းၼႆႉ လူဝ်ႇပဵၼ်ငိုၼ်းတူႉၵူၺ်းၼႃႇ၊ ယႃႇပေဢဝ်ငိုၼ်းတႄႉ။ ပေႃးဢဝ်ငိုၼ်းတႄႉ ဝၢင်းဝႆႉပဵၼ်ၼႅပ်ႇၼႆႉ ၵူဝ်ႁၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁွင်ႉဝႃႈ ထၢတ်ႈမၼ်းၵူၺ်း၊ ပိူၼ်ႈဢဝ်ထၢတ်ႈမၼ်းဝႃႈၵူၺ်း။ ဢဝ်ငိုၼ်းပဵၼ်ၼႅပ်ႇ ပဵၼ်ငိုၼ်းတူႉၼၼ်ႉၼႃႇ ပဵၼ်ၼႅပ်ႇ ၼႅပ်ႇယႂ်ႇယႂ်ႇ တမ်းဝႆႉ။ ယဝ်ႉၵေႃႈ ဢဝ်မဵတ်ႉ ပဵၼ်ငိုၼ်းၸိူင်ႉၼႆၼႆႉ 18 မဵတ်ႉ။ 1 မဵတ်ႉၼႆႉ ပဵၼ် 1 ပျႃးၼႃႇ။ မဵတ်ႉပျႃးၼႆႉ မီး 18 ပျႃး သႂ်ႇဝႆႉၼႂ်းၵွၵ်းၸိူင်ႉၼႆ သႂ်ႇၼႂ်းၵွၵ်းၸိူင်ႉၼႆ တမ်းဝႆႉ ၽၢႆႇၶႂႃမိုဝ်းႁဝ်း ဢၼ်ႁဝ်းၼင်ႈၼႃႇ။ ၽၢႆႇၶႂႃမိုဝ်း ငိုၼ်းမီး 18 ယဝ်ႉၵေႃႈ ၼႅပ်ႇငိုၼ်း ငိုၼ်းတူႉၼႆႉ ၼႅပ်ႇယႂ်ႇယႂ်ႇ ယဝ်ႉၵေႃႈ ၼမ်ႉၵိၼ်ႁဝ်း ပေႃးႁဝ်းလူဝ်ႇတမ်းၼမ်ႉၵိၼ် ၼမ်ႉၵိၼ်ၵေႃႈလႆႈ ၼမ်ႉဢၼ်တီႈပၼ်ႇလုၵ်ႈၵူမ်ၵူမ်ၼၼ်ႉၵေႃႈလႆႈၼႃႇ။ လႄႈၵေႃႈ ၶမ်း ၶမ်းၼႆႉၵေႃႈ ဢဝ်မၢၵ်ႇႁိၼ် ဢဝ်မၢၵ်ႇႁိၼ်ၵွၼ်ႈၼိုင်ႈ တဵၵ်းၶမ်းဢဝ်၊ ပေႃးဢမ်ႇၼၼ်ၵေႃႈ ဢဝ်မၢၵ်ႇႁိၼ်ၵွၼ်ႈၼိုင်ႈ ယွမ်ႉပဵၼ်သီၶမ်း တမ်းဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ မႆႉထူႇၼႆႉ ၼိုင်ႈၵူႈၼႃႇ၊ မႆႉထူႇၼိုင်ႈၵူႈ။ ယဝ်ႉၵေႃႈ ၸေႃႉၼိုင်ႈၵူႈၼႃႇ၊ ၸေႃႉၼိုင်ႈၵူႈ။ ၸေႃႉၼႆႉ ပဵၼ်ၸေႃႉ ဢၼ်ၸေႃႉၵိၼ်ၼမ်ႉလႆႈ ႁမ်ႉလႄႈၵေႃႈ ၸေႃႉပဵၼ်ၶႅင်ႈၼႃႇ။ ၸေႃႉဢၼ်ၸေႃႉၵိၼ်ၼမ်ႉလႆႈၼၼ်ႉ ပိူၼ်ႈႁွင်ႉၸေႃႉၵိၼ်ၼမ်ႉ၊ လႄႈၵေႃႈ ၸေႃႉပဵၼ်ၶႅင်ႈၼႆႉ ပိူၼ်ႈႁွင်ႉၸေႃႉၶႅင်ႈ။ တေလႆႈမီးၵူႈၶႃႈၼႆႉ ဢဝ်တမ်းဝႆႉၽၢႆႇၶႂႃမိုဝ်းၼႃႇ။ ႁဵတ်းၸိူင်ႉၼၼ်ႁေ ႁဵတ်းၵၢၼ်ႁဵတ်းငၢၼ်းၶႃႈ။ ပေႃးႁဵတ်းၸိူင်ႉၼၼ်ၼႆ တေပဵၼ်ၵူၼ်းမီးဝိၼႄးၼႃႇ၊ တေပဵၼ်ၵူၼ်းမီးဝိၼႄး။ ဝိၼႄးၼႆႉ ပီႈၼွင်ႉတႆး ၸိူဝ်းဢၼ်ပဵၼ်ၸဝ်ႈသၢင်ႇမုၼ်ၸၢင်း ၸိူဝ်းၼႆႉ ၶဝ်ႁူႉၵူႈၵေႃႉ ဝိၼႄးၼႆႉ ဝိၼႄးလီၼႆႉ ၵူၼ်းၵျွင်းၶဝ်ႁူႉၵူႈၵေႃႉ ပေႃးဝႃႈဝိၼႄးၼႆႉ ဝိၼႄး ပေႃးၵူၼ်းၵေႃႉၼႆႉ ပဵၼ်ၵူၼ်းမီးဝိၼႄးလီၼႆဝႃႈ။ ပေႃးလၢတ်ႈၵႂၢမ်းၵူၼ်းဝၢၼ်ႈ လၢတ်ႈၵႂၢမ်းၵူၼ်းဝၢၼ်ႈ ၵူၼ်းဝၢၼ်ႈၵေႃႈ မီးပၵ်းပိူင်လီ မီးပၵ်းပိူင်လီ မီး ပေႃးလၢတ်ႈၵႂၢမ်းမၢၼ်ႈၵေႃႈဝႃႈ ၸီးၵၢၼ်းလီၼႃႇ ၸီးၵၢၼ်းလီ။ ပေႃးလၢတ်ႈၵႂၢမ်းဢၼ်ၶႅမ်ႉၶႅမ်ႉၵေႃႈ ပိူၼ်ႈဝႃႈ ဝိၼႄးၼၼ်ႉၼႃႇ ပဵၼ်ၵူၼ်းမီးဝိၼႄးလီ။ ၵူၼ်းၵူႈၵေႃႉၼႆႉ တေၶိုၼ်ႈယႂ်ႇ တႃႇတေၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ လူဝ်ႇမီးဝိၼႄးၵူႈၵေႃႉၼႃႇ ဝိၼႄးလီ။ ပေႃးၵႂၢမ်းတႆးၵေႃႈဝႃႈ ပၵ်းပိူင်လီၼႃႇ တူဝ်ၽႂ်တူဝ်မၼ်းၼႃႇ။ ဢၼ်ၼႆႉပဵၼ်ၶေႃႈထီႉသွင် ၶေႃႈထီႉသွင်ၼေႃႈ။ မိူဝ်ႈၵႆႈလၢတ်ႈ တူၼ်ႈၽၵ်းၵုမ်ႇ ယွတ်ႈၽၵ်းၵုမ်ႇ တူၼ်ႈၽၵ်းၵုမ်ႇ ပဵၼ်တၢင်းယုမ်ႇယမ်ပီႈၼွင်ႉတႆးႁဝ်းၼႃႇ။ ဢၼ်သွင်ၼႆႉပဵၼ် ၽိူၼ်တမ်း တႃႇတေႁဵတ်းၵၢၼ်ငၢၼ်း။ ယဝ်ႉၵေႃႈ ၼိူဝ်ၽိူၼ်ၼႆႉ ႁႂ်ႈပၢင်ႇၼႃႇ ၼိူဝ်ၽိူၼ်ၼႆႉ ႁႂ်ႈပၢင်ႇ ယႃႇပေဝႆႉ သၢမ်သီႇမဵဝ်း သီႇႁႃႈမဵဝ်း မႃးၸူးၵၼ် ယႃႇပေဝႆႉလႃးလႃး။ ပေႃးဝႆႉၼမ်ၼႆ ငိုၼ်းတေသုၵ်ႉသၵ်ႉၼႃႇ ငိုၼ်းသုၵ်ႉသၵ်ႉ။ ပေႃးၵၢၼ်ငိုၼ်းသုၵ်ႉသၵ်ႉၼႆ ၵူၼ်းၵေႃႈသုၵ်ႉသၵ်ႉ။ ငိုၼ်း တႃႇတေလႆႈငိုၼ်းၵေႃႈယၢပ်ႇၼႃႇ ငိုၼ်းၶဝ်ႈယၢပ်ႇ လၢႆးၸႂ်ႉလၢႆးၸၢႆႇၵေႃႈၼမ်ၼႃႇ တႃႇတေၶဝ်ႈမႃးၵေႃႈယၢပ်ႇ။ ပေႃးၼိူဝ်ၽိူၼ်ႁဝ်းမီး မဵဝ်းမဵဝ်းၼႆ ၼိူဝ်ၽိူၼ်ဢၼ်ႁဝ်းႁဵတ်းၵၢၼ်ၼႆႉ ယႃႇႁႂ်ႈမီးသင် ႁႂ်ႈမီးဢၼ်လုင်းသြႃႇလၢတ်ႈမိူဝ်ႈၵႆႈၵူၺ်း မီးငိုၼ်း 18 မီးၼမ်ႉ မီးၶမ်း မီးမႆႉထူႇ မီးၸေႃႉၵူႈၼိုင်ႈ ၵေႃႈၼၼ်ႉၼႃႇ။ ယဝ်ႉၵေႃႈ မီးပေႉ ပေႉၼႆႉတႄႉ လူဝ်ႇလႆႈမီးၵူႈၵေႃႉဢႃႈ ပေႉၼႆႉ။ တူဝ်ပေႉၼၼ်ႉၼႃႇ ဢၼ်ပဵၼ် ဢဝ်လိၼ်ႁဵတ်းၵေႃႈလႆႈ ဢဝ်မႆႉႁဵတ်းၵေႃႈလႆႈ ဢဝ်တွင်းႁဵတ်းၵေႃႈလႆႈၼႃႇ တူဝ်ပေႉ။ တူဝ်ပေႉ။ ယဝ်ႉၵေႃႈ ၼိူဝ်ၽိူၼ်ဢၼ်ႁဝ်းႁဵတ်းၵၢၼ်ၼႆႉ ဝႆႉၵႆႇလႆႈယူႇၼႃႇ ဝႆႉၵႆႇ ဝႆႉတူဝ်လဵဝ်ၵူၺ်းၼႃႇ ၵႆႇၼႆႉ ဝႆႉတူဝ်လဵဝ်ၵူၺ်း။ ယႃႇပေဢဝ် ဝၢႆႇၼႃႈၸူးၵၼ်။ ပေႃးဝၢႆႇၼႃႈၸူးၵၼ်ၼႆ ၵႆႇၵေႃႈတေႃႇၵၼ်ၼႃႇ။ ပေႃးၵႆႇတေႃႇၵၼ်ၵေႃႈ ၵူၼ်းဢၼ်မႃးလၢတ်ႈတေႃႇႁဝ်းၵေႃႈ ၶႂ်ႈၽိတ်းႁဝ်း။ ၽူဝ်မေးၵၼ်ၵေႃႈၽိတ်းၵၼ်၊ ၵူၼ်းၼႂ်းႁိူၼ်းလဵဝ်ၵၼ်ၵေႃႈၽိတ်းၵၼ်ၼႃႇ။ ပေႃးဢဝ်သတ်းသွင်တူဝ်ဝၢႆႇၼႃႈၸူးၵၼ်ၼႃႇ၊ မိူၼ်ၼင်ႇမီးႁၢင်ႈသၢင်ႇသီႈသွင်တူဝ်ဝၢႆႇၼႃႈၸူးၵၼ် ဢၼ်ၼႆႉၵေႃႈၽိတ်းၵၼ်ၼႃႇ။ မီးသိူဝ်သွင်တူဝ်ဝၢႆႇၼႃႈၸူးၵၼ် ဢၼ်ၼႆႉၵေႃႈၽိတ်းၵၼ်။ ၵွပ်ႈပိူဝ်ႈၸိူင်ႉၼၼ် သတ်းၼႆႉလူဝ်ႇလႆႈမီးတူဝ်လဵဝ်ၵူၺ်း၊ မီးတူဝ်လဵဝ်။ ႁႂ်ႈဝၢႆႇၼႃႈၵႂႃႇႁႃ ၵူၼ်းဢၼ်မႃးၸူးႁဝ်းၼၼ်ႉၼႃႇ မီးၵႆႇတူဝ်ၼိုင်ႈ၊ ယဝ်ႉၵေႃႈ မီးပႄႉတူဝ်ၼိုင်ႈၼႃႇ။ ပႄႉၼႆႉ လူဝ်ႇမီးၵူႈၵေႃႉ ပႄႉၼႆႉ ပႄႉၼႆႉ ပိူၼ်ႈဝႃႈ ပႄႉၼၼ်ႉၼႃႇ၊ ၵႂၢမ်းတႆးဝႃႈ ပႄႉၼႃႇ။ ပႄႉႁေတူဝ် ၵႆႇႁေတူဝ်ၼႃႇ ဝၢင်းဝႆႉၼိူဝ်ၽိူၼ်တီႈႁဵတ်းၵၢၼ်။ ပႄႉၼႆႉ ဢဝ်မႆႉႁဵတ်းၵေႃႈလႆႈ၊ ဢဝ်လိၼ်ႁဵတ်းၵေႃႈလႆႈ၊ ဢဝ်တွင်းႁဵတ်းၵေႃႈလႆႈ၊ ဢဝ်ႁဵတ်းဢၼ်ၵူၺ်းၼႃႇ။ ပႄႉၼႃႇ ပႄႉ မၼ်းပႄႉပိူၼ်ႈၼႃႇ။ ၵမ်းၼႆႉ မႃးထိုင် တွၼ်ႈထီႉသၢမ်။ တွၼ်ႈထီႉသၢမ်ၼႆႉ တူၺ်းတီႈၼွၼ်း တူၺ်းၼႂ်းႁွင်ႈၼွၼ်း။ ၼႂ်းႁွင်ႈၼွၼ်းၼႆႉ ယႃႇပေဢဝ်ႁၢင်ႈ ဢၼ်တိုၵ်းၵၼ် ၽၼ်းၵၼ် တႅင်းၵၼ် ယႃႇပေဢဝ်မႃးတိတ်းဝႆႉလႃးလႃး။ ၼႂ်းႁွင်ႈၼွၼ်းၼႆႉ လွတ်ႇၾႆးၼၼ်ႉ တေလႆႈမီးသွင်ဢၼ် တေလႆႈပဵၼ်ၵူႈၼႃႇ။ ပေႃးလွတ်ႇၾႆးမီးသွင်ဢၼ်ၼႆႉ ပွင်ႇဝႃႈ တၢင်းႁၵ်ႉလီ။ ပဵၼ်လွတ်ႇၾႆးသွင်ဢၼ်ၵေႃႈလႆႈ၊ ပဵၼ်ၽၢၼ်ႇတီးသွင်ဢၼ်ၵေႃႈလႆႈ၊ ၵူၺ်းၵႃႈ လူဝ်ႇလႆႈသႂ်ႇဝႆႉသွင်ဢၼ် တၢင်းႁၵ်ႉလီ။ ၼႂ်းႁွင်ႈတီႈၼွၼ်း ပေႃးဝႆႉ ဢၼ်ၶႅမ်ႉဢၼ်လီၼႆၵေႃႈ လူဝ်ႇလႆႈဝႆႉပဵၼ်ၵူႈ ပဵၼ်ၵူႈၼႃႇ၊ ယႃႇပေဝႆႉၵိၵ်ႈၼႃႇ၊ ႁႂ်ႈဝႆႉၵူႈ ၼႂ်းႁွင်ႈၼွၼ်း။ ၼႂ်းလုၵ်းၼွၼ်း ဢမ်ႇလီဢဝ်ၽြႃးၶဝ်ႈၵႂႃႇဝႆႉၼႃႇ၊ ဢမ်ႇလီဢဝ်ၽြႃးၶဝ်ႈဝႆႉ။ ၶိူင်ႈၸႂ်ႉၶူဝ်းတိုဝ်း လႄႈ ဢမဵဝ်းဢၼ်ႁဝ်းၵျိူၵ်ႈ မဵဝ်းႁၢင်ႈလီၼၼ်ႉ ႁႂ်ႈပဵၼ်ၵူႈၼႃႇ၊ ႁႂ်ႈပဵၼ်ၵူႈ။ ပေႃးပဵၼ်ၵူႈ ပဵၼ်ၵူႈၼႆ မၼ်းၵေႃႈလႆႈယူႇ၊ ပေႃးပဵၼ်ဢၼ်လီၼႃႇ။ မႃးတူၺ်းတွၼ်ႈထီႉသီႇ။ တွၼ်ႈထီႉသီႇ ၶဵင်ႇၽြႃး ၶဵင်ႇၽြႃး ပီႈၼွင်ႉႁဝ်းၶဝ်ၼၼ်ႉ ၸဵင်ႇၸၢၼ်းဝၼ်းဢွၵ်ႇ ယႃႇပေဝႆႉမွၵ်ႇမေႃႈၼမ်ႉ။ ၸဵင်ႇၸၢၼ်းဝၼ်းဢွၵ်ႇ ပေႃးႁဝ်းဢဝ်မွၵ်ႇမေႃႈၼမ်ႉၵႂႃႇဝႆႉ ပေႃးၼႆ ၽူဝ်မေး တေမီး ၽူဝ်ၼွႆႉ မေးၼွႆႉ ဢမ်ႇလႆႈဢၢင်ႈတႄႉ ဢမ်ႇလႆႈႁဵတ်းတႄႉ ဢမ်ႇလႆႈဝူၼ်ႉတႃႇတေပဵၼ် ၵူၺ်းၵႃႈပဵၼ်ၵမ်းလဵဝ် ၼႃႇ ပဵၼ်ၵမ်းလဵဝ်။ ၸဵင်ႇၸၢၼ်းဝၼ်းဢွၵ်ႇ ႁိူၼ်းႁဝ်း ယႃႇပေဢဝ်ဢုမ်ၼမ်ႉၵႂႃႇဝႆႉ၊ ဢုမ်ၼမ်ႉလူင်ဢၼ်ယႂ်ႇယႂ်ႇၼၼ်ႉၼႃႇ။ ဢၼ်ၼႆႉပဵၼ်တူဝ်ထူပ်း သြႃႇႁဝ်း မၼ်းၵႂႃႇတူၺ်းႁိူၼ်းပိူၼ်ႈဝႃႈ ႁိူၼ်းသူၸဝ်ႈၼႆႉ ၸဵင်ႇၸၢၼ်းဝၼ်းဢွၵ်ႇၼႆႉ မီးဢုမ်ၼမ်ႉ ၶၢမ်ႇၼမ်ႉၽူၼ်၊ ပေႃးၽူၼ်မႃးၼႆ ဢဝ်တုင်းၼမ်ႉႁႂ်ႈဝႆႉ။ မၼ်းဢူင်ႇယႂ်ႇၼႃႇ ဢူင်ႇၼမ်ႉၼၼ်ႉ။ မၼ်းၵေႃႈ ႁွတ်ႈႁိူၼ်းယဝ်ႉၵေႃႈ မၼ်းၵေႃႈဢမ်ႇထၢမ် ဝၼ်းလိူၼ်ပီၵိူတ်ႇၵေႃႈ မၼ်းဢမ်ႇထၢမ်၊ ၵိူတ်ႇဝၼ်းသင်ၵေႃႈ မၼ်းဢမ်ႇထၢမ်။ မၼ်းလၢတ်ႈဝႃႈ ၽူဝ်သူၼႆႉ မီးမေးသွင်ၵေႃႉဢေႃႈ။ ၵမ်းၼႆႉ မေးလူင်မၼ်းဝႃႈ ႁဵတ်းသင်လုင်းသြႃႇဝႃႈၼၼ်လႃႇ၊ လုင်းသြႃႇ ဢမ်ႇထၢမ်ဢသၢၵ်ႈ ပီၵိူတ်ႇဝၼ်းၵိူတ်ႇၵေႃႈဢမ်ႇထၢမ်။ လုင်းသြႃႇသမ်ႉဝႃႈ ၽူဝ်ႁဝ်းမီးမေးသွင်ၵေႃႉ၊ လုင်းသြႃႇႁူႉလႆႈၸိူင်ႉႁိုဝ် ၼႆ။ ၵမ်းၼၼ်ႉ လုင်းသြႃႇၸင်ႇဝႃႈ မေးၼွႆႉမၼ်းၼႆႉ ပီး ယဝ်ႉၵေႃႈလမ် ဢမ်ႇၶၢဝ်၊ ပဵၼ်ၵူၼ်းပီး ပဵၼ်ၵူၼ်းဢမ်ႇၶၢဝ်၊ တူဝ်မၼ်းပုၵ်းပုၵ်း ပီးမိူၼ်ပုင်းတလမ်ႇၼၼ်ႉၼႃႇ။ ၵမ်းၼႆႉ ၽူဝ်ၵေႃႈသမ်ႉမႃးပေႃးလီဢႃႈ၊ ၽူဝ်ၵေႃႈၶိုၼ်ႈမႃး၊ မေးၵေႃႈထၢမ်ဝႃႈ ၼႄႈၼႄႈ လုင်းသြႃႇလၢတ်ႈဝႃႈ သူမီးမေးၼွႆႉ၊ မေးၼွႆႉၼႆႉ မၼ်းႁၢင်ႈလီၸိူင်ႉမေးလူင်၊ ပီး လႄႈၵေႃႈ တူဝ်ယႂ်ႇ ၽိဝ်မၼ်းလမ် မၼ်းၶၢဝ်မိူၼ်ႁဝ်း ၸွင်ႇၸႂ်ႈႁိုဝ်။ ၵမ်းၼႆႉ ၽူဝ်မၼ်းၵေႃႈဝႃႈ ၸႂ်ႈဢိူဝ်ႈ၊ ယူႇၸွမ်းၵၼ်ႁိုင်ယဝ်ႉဝႃႈ၊ မီးႁိုင်ယဝ်ႉဝႃႈ။ ၸႂ်ႈတႄႉႁႃႉၼႆၼႃႇ၊ ၸႂ်ႈတႄႉဢိူဝ်ႈ။ ၵမ်းၼႆႉ ၶဝ်ၵေႃႈဢမ်ႇဝႃႈသင်၊ ပေႃးဝႃႈၶဝ်မီးတၢင်းႁူႉ လၢတ်ႈၵၼ်သိုဝ်ႈသိုဝ်ႈႁေ။ ၵမ်းၼႆႉ ၽူဝ်ၵေႃႈၵႂႃႇႁဵတ်းၵၢၼ်ဢႃႈၼႃႇ၊ ၽူဝ်ၵေႃႈႁဵတ်းၵၢၼ်။ မေးလူင်ၵေႃႈၸူးသြႃႇဝႃႈ တေႁဵတ်းႁိုဝ်ၵႄႈႁႂ်ႈၼႃႈႁိူၼ်းႁဝ်းၶႃႈလီ ယႃႇႁႂ်ႈလႆႈၽိတ်းၵၼ် ယႃႇႁႂ်ႈလႆႈၽၢတ်ႇၵၼ် လၢတ်ႈၼႄလၢႆးၵႄႈမၼ်းၽွင်ႈၶႃႈ။ ၵႂႃႇၸူးသြႃႇၶိုၼ်း။ လုင်းသြႃႇၵေႃႈဝႃႈ ဢုမ်ၼမ်ႉ ဢၼ်သူၶၢမ်ႇၼမ်ႉၶူၼ်ဝႆႉ ၸဵင်ႇၸၢၼ်းဝၼ်းဢွၵ်ႇႁိူၼ်းၼၼ်ႉ ၼၼ်ႉလႄႈ လုင်းသြႃႇတူၺ်းဢဝ်ဢုမ်ၼမ်ႉႁႂ်ႈလၢတ်ႈၵူၺ်း။ ဢုမ်ၼမ်ႉၼၼ်ႉ ဢုမ်ယႂ်ႇ ဢုမ်ယႂ်ႇ ယဝ်ႉၵေႃႈပဵၼ်ၵူၼ်းပီး ယဝ်ႉၵေႃႈဢုမ်ၼမ်ႉသူၼႆႉ မၼ်းဢမ်ႇၸႂ်ႈသီၶၢဝ်ၼႃႇ မၼ်းဢမ်ႇၸႂ်ႈသီၶၢဝ် ၵွပ်ႈဝႃႈမႄႈယိင်းၵေႃႉၼၼ်ႉၵေႃႈဢမ်ႇၶၢဝ်။ လုင်းသြႃႇတူၺ်းဢုမ်ၼမ်ႉႁႂ်ႈလၢတ်ႈၵူၺ်း။ ၵမ်းၼႆႉ မေးလူင်ၵေႃႈဝႃႈ ၸႂ်ႈတႄႉဢေႃႈ ႁူႉၸၵ်းၵေႃႉဢဝ်ဝႃႈ ႁၼ်ၼႃႈမၼ်း ႁၼ်တူဝ်မၼ်းယဝ်ႉ တေၵႄႈၸိူင်ႉႁိုဝ်ၶႃႈ။ လုင်းသြႃႇၵေႃႈဝႃႈ ၶၢႆႉဢုမ်ၼမ်ႉၵႂႃႇဝႆႉတၢင်ႇတီႈလႄႈ။ ပေႃးၶၢႆႉဢဝ်ၵေႃႈလႆႈဢႃႈ။ ဢေႃႈ ပေႃးၸိူင်ႉၼၼ်ၵေႃႈ ႁဝ်းတေမိူဝ်းၶၢႆႉဢုမ်ၼမ်ႉ။ ပေႃးၶဝ်မိူဝ်းၶၢႆႉဢုမ်ၼမ်ႉ မၼ်းၶၢႆႉဢမ်ႇလႆႈ မၼ်းဢုမ်ယႂ်ႇၼႃႇ ၼႃႇ ဢုမ်ယႂ်ႇၼႃႇ မၼ်းပဵၼ်ဢုမ်လူင်ယႂ်ႇၼႃႇ။ ၵမ်းၼႆႉ မေးလူင်ၵေႃႈဝႃႈ ဢိူဝ်ႈ ပေႃးၶၢႆႉဢမ်ႇလႆႈၵေႃႈ ထုပ်ႉတႅၵ်ႇ ထုပ်ႉတႅၵ်ႇႁေၵေႃႈ ၸၢင်ႈၵူၼ်းတေႃႉၵႂႃႇပႅတ်ႈၵႆၵႆ ဢၼ်တႅၵ်ႇႁေၵေႃႈ ဝၢႆးမႃးၵေႃႈ ၼႃႈႁိူၼ်းၶဝ်ၵေႃႈ ၶိုၼ်းလီၶိုၼ်း။ ၽူဝ်ၵေႃႈ ဢၼ်လႆႈဢဝ်ငိုၼ်းၵႂႃႇပၼ်မေးၼွႆႉႁိုဝ် ဢၼ်လႆႈဢဝ်တီႈသူၼ်တီႈၼႃးၵႂႃႇပၼ် ၸႃႇလၢင်းၵူႈမဵဝ်းၵေႃႈ ၶိုၼ်းဢဝ်မႃးၶိုၼ်း ၶိုၼ်းမႃးပၼ်မေးလူင်ၶိုၼ်း။ ၶဝ်ၵေႃႈ ၶိုၼ်းယူႇၸွမ်းၵၼ်ၶိုၼ်း ၶိုၼ်းလီၶိုၼ်း ၼႃႇ။ ဢၼ်ၼႆႉပဵၼ်တူဝ်ထူပ်းသြႃႇလၢတ်ႈၼႄ။ ယဝ်ႉၵေႃႈ ဢၼ်တီႈဝႆႉမွၵ်ႇမေႃႈၼမ်ႉ ၸဵင်ႇၸၢၼ်းဝၼ်းဢွၵ်ႇၼႆႉ ပေႃးၽႂ်ဝႆႉၼႆႉ ၽူဝ်ၵေႃႈလဵၼ်ႈမေးၼွႆႉ မေးၵေႃႈလဵၼ်ႈၽူဝ်ၼွႆႉ။ ဢၼ်ၼႆႉပဵၼ်ဢၼ်တႄႉမၼ်း။ ပေႃးတမ်းမွၵ်ႇမေႃႈၼမ်ႉ ယႃႇပေၵႂႃႇတမ်း ၸဵင်ႇၸၢၼ်းဝၼ်းဢွၵ်ႇၼႃႇ။ ယဝ်ႉၵေႃႈ ၼမ်ႉတီႈၸဝ်ႈၽြႃးၼၼ်ႉ ပေႃးတေၼွၼ်း ႁႂ်ႈလၢႆႈၵူႈဝၼ်းၼႃႇ။ ၼမ်ႉဢၼ်ႁဝ်းလူႇတီႈၸဝ်ႈၽြႃးၼၼ်ႉ ပေႃးတေၼွၼ်းၼႆႉ ႁႂ်ႈလႅၵ်ႈၼမ်ႉ။ ၼမ်ႉဢၼ်ၵဝ်ႇၼၼ်ႉ ၵဵပ်းဝႆႉလၢင်ႉၼႃႈ ဢဝ်ဝႆႉဢၢပ်ႇ ဢဝ်ၼမ်ႉမႂ်ႇလူႇၼႃႇ လူႇၼမ်ႉၵူႈဝၼ်း။ ပေႃးလူႇယဝ်ႉ ၸင်ႇၵွႆႈၼွၼ်း။ ၼမ်ႉၵတ်းၼမ်ႉသႂ် လူႇၼိုင်ႈၵွၵ်းၵေႃႈလႆႈ လၢႆၵွၵ်းၵေႃႈလႆႈၼႃႇ။ ႁႂ်ႈလူႇၼမ်ႉဝႆႉတီႈၽြႃး ယဝ်ႉၸင်ႇၵွႆႈၼွၼ်း။ ယဝ်ႉ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ ၼႂ်းတူဝ်လိၵ်ႈတႆးႁဝ်းၼႆႉ မီး 19 တူဝ်။ ၼႂ်းတူဝ်လိၵ်ႈတႆးႁဝ်း မီး 19 တူဝ်။ ၼႂ်းတူဝ်မႄႈလိၵ်ႈတႆးႁဝ်း မီး 19 တူဝ်။ ပေႃးႁဝ်းတေဢဝ်ႁဵတ်းပဵၼ်လၢႆးသဵၼ်ႈ ဢဝ်ႁဵတ်းပဵၼ်လၢႆးသဵၼ်ႈ ဢၼ်မီးပဵၼ်တူဝ်ဢၼ်မီးၸႂ်ၼၼ်ႉၼႃႇ တူဝ်ဢၼ်မီးၸႂ်ၼၼ်ႉ ႁႂ်ႈဝႆႉသတိ။ လၢႆးသဵၼ်ႈဢၼ်မီးၸႂ် လၢႆးသဵၼ်ႈသူၸဝ်ႈ ပေႃးသူၸဝ်ႈၸႂ်ႉ တူဝ်ဢၼ်မီးၸႂ်ႁႂ်ႈသဵၼ်ႈ မၼ်းတေတူင်ႉၼိုင်ယူႇတႃႇသေႇ ၼႂ်းလၢႆးသဵၼ်ႈသူၸဝ်ႈၼၼ်ႉ ၵွပ်ႈပိူဝ်ႈဝႃႈ ပဵၼ်တူဝ်မီးၸႂ်။ ၵူၼ်းၵူႈၵေႃႉ ပေႃးသဵၼ်ႈလၢႆးသဵၼ်ႈၼႆႉ ႁႂ်ႈဝႆႉၸႂ်ၼိမ်ၼိမ် ႁႂ်ႈသဵၼ်ႈလွႆးလွႆး ႁႂ်ႈသဵၼ်ႈထိူင်းထိူင်း ယႃႇပေၼႅတ်ႈ ယဝ်ႉၵေႃႈ ယႃႇပေယုၵ်ႉမိုဝ်း ႁႂ်ႈတႅမ်ႈၵမ်းလဵဝ် ႁႂ်ႈမၼ်းယဝ်ႉ ယႃႇပေယုၵ်ႉမိုဝ်း။ ပေႃးယုၵ်ႉမိုဝ်းၼႆ ပၢႆးယူႇလီၵေႃႈဢမ်ႇလီ တပႄးတပၢၼ်းၵေႃႈဢမ်ႇလီ လုၵ်ႈလၢင်းၼၢင်းမေးၵေႃႈဢမ်ႇႁၵ်ႉ လုၵ်ႈလၢင်းႁဝ်းၵေႃႈဢမ်ႇႁၵ်ႉႁဝ်း ၵူၼ်းပႃႈတႂ်ႈႁဝ်းၵေႃႈဢမ်ႇႁၵ်ႉႁဝ်း။ ပေႃးႁဝ်းယုၵ်ႉမိုဝ်း ယႃႇပေယုၵ်ႉမိုဝ်း ႁႂ်ႈတႅမ်ႈၵမ်းလဵဝ် ႁႂ်ႈယဝ်ႉ။ ပေႃးႁဝ်းသဵၼ်ႈ ပေႃးသဵၼ်ႈ ယႃႇပေၸၼ်ၵႂႃႇတၢင်းပဵင်းၼႃႇ။ ပေႃးၸၼ်ၵႂႃႇတၢင်းပဵင်း မိူၼ်ၸိူင်ႉတိုၵ်းလိူၼ်ၼၼ်ႉ ၸၢတ်ႈပၢၼ်ႁဝ်းဢမ်ႇပဵၼ်သထေးလႆႈ။ ပေႃးႁဝ်းသဵၼ်ႈ လၢႆးသဵၼ်ႈႁဝ်းၼႆႉ ႁဝ်းတေလႆႈ မိူၼ်ၼင်ႇမႆႉလူမ်ႉၶၢင်ႉၼၼ်ႉၼႃႇ ႁႂ်ႈပဵၼ်ၸဵင်ႇၼႆႉ ၶိုၼ်ႈၵႂႃႇၸဵင်ႇၼႆႉၸိူင်ႉၼႆ ၸဵင်ႇၼႆႉၶိုၼ်ႈၵႂႃႇၸဵင်ႇၸိူင်ႉၼႆ ႁႂ်ႈၽၢႆႉၸဵင်ႇၶိုၼ်ႈၵႂႃႇၸိူင်ႉၼၼ် ၼၼ်ႉၸင်ႇၵွႆႈပဵၼ်လၢႆးသဵၼ်ႈတီႈပၢႆးမၢၵ်ႈမီးလီ။ ယဝ်ႉၵေႃႈ ဢၼ်ၶႃႈဝႃႈတူဝ်ၼပ်ႉ ဢၼ်ၶႃႈဝႃႈတူဝ်လိၵ်ႈတႆးမီးၸႂ်ၼၼ်ႉ သူၸဝ်ႈတွင်းဝႆႉၼႃႇ။ တူဝ်မႄႈလိၵ်ႈတႆး တူဝ်မီးၸႂ်ၼႆႉ ၵႃႉဝႃႈၵႆႇ ၵွပ်ႇတႆႇ မႆႉၼိူဝ်ၵွၼ်း ဢၼ်ၼႆႉပဵၼ်တူဝ်မီးၸႂ်ၶႃႈ။ ပေႃးသူၸဝ်ႈဢဝ် တူဝ်မႄႈလိၵ်ႈတႆးႁဝ်းၶႃႈ မီး 19 တူဝ် ႁဝ်းတေတူၺ်းတူဝ်မီးၸႂ်မၼ်းၼႃႇ တူဝ်မီးၸႂ်မၼ်း ၵႃႉဝႃႈၵႆႇ ၵွပ်ႇတႆႇ မႆႉၼိူဝ်ၵွၼ်း ဢၼ်ၼႆႉပဵၼ်တူဝ်မီးၸႂ်ၶႃႈၼႆႉ ပေႃးႁဝ်းမႃးပဵၼ်လၢႆးသဵၼ်ႈၶႃႈၼႃႇ တူဝ်မီးၸႂ်။ ယဝ်ႉၵေႃႈ ပေႃးပဵၼ်ၶႃႉတႄႉ ၶႃႉဝႃႈၶႆႇ မႄႈမၼ်းပႆႇမႃးငွမ်း ဢၼ်ၼၼ်ႉမီးၸႂ် ပေႃးဝႃႈၶႆႇၼၼ်ႉ မၼ်းပႆႇပဵၼ်တူဝ်ၶႃႈၼႃႇ။ ၵူၺ်းၵႃႈ ၶႅမ်ႉလိူဝ်ပိူၼ်ႈဢႃႈ ပေႃးဢဝ်ၶႃႉမႃးပဵၼ်လၢႆးသဵၼ်ႈ လၢႆးသဵၼ်ႈႁဝ်းၼႃႇ ၶႃႉတႆးၼၼ်ႉ မၼ်းၶႅမ်ႉၼႃႇၶႃႈ ဢဝ်ပဵၼ်လၢႆးသဵၼ်ႈၼႆႉ တင်း ဢၼ်တီႈတႄႇမၼ်းၼၼ်ႉ သမ်ႉလၢၵ်ႈၶိုၼ်ႈသိုဝ်ႈသိုဝ်ႈၼႃႇ လၢၵ်ႈၶိုၼ်ႈ မိူၼ်ၸိူင်ႉၼင်ႇယွတ်ႈ မိူၼ်ၸိူင်ႉယွတ်ႈမႆႉၶိုၼ်ႈၼၼ်ႉၼႃႇ။ ယဝ်ႉၵေႃႈ ၶွတ်ႇတၢင်းတႂ်ႈၼၼ်ႉ ပိူၼ်ႈႁွင်ႉထူင်ငိုၼ်းၶႃႈၼႃႇ ၼႃႇ ထူင်ငိုၼ်း။ ၶႃႉၼၼ်ႉ ဢဝ်ႁဵတ်းလၢႆးသဵၼ်ႈၼႆႉ ပဵၼ်သထေးၶႃႈၼႃႇ လိၵ်ႈတႆးႁဝ်းၶႃႈၼႃႇ။ ယဝ်ႉ ၵႃႉဝႃႈၵႆႇ ၶႃႉဝႃႈၶႆႇ ငႃႉဝႃႈငူး ဢၼ်ၼၼ်ႉၵေႃႈ တူဝ်မီးၸႂ်ၶႃႈၼႆႉ ဢဝ်မႃးပဵၼ်လၢႆးသဵၼ်ႈ ငႃႉဝႃႈငူး ငႃႉဝႃႈငူး လိူၼ်ႈမႃးၸူးတူဝ်ၶဵတ်ႇၼႃႇ။ ဢၼ်ၼႆႉၼႆႉ ပဵၼ်တူဝ်မီးၸႂ်ၶႃႈၼႆႉ ပေႃးႁဝ်းဢဝ်မႃးၸႂ်ႉပဵၼ်လၢႆးသဵၼ်ႈႁဝ်း ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆးသဵၼ်ႈႁဝ်းၼႆႉ လၢႆးသဵၼ်ႈမီးၸႂ်။ မိူဝ်ႈႁဝ်းတႅမ်ႈလၢႆးသဵၼ်ႈၼၼ်ႉ ဝႆႉၸႂ်လီလီ ဝႆႉသတိၼိမ်ၼိမ် မီးသတိဝီႇရိယ ယႃႇပေပၼ်မၼ်းၶၢတ်ႇ။ ပေႃးတႅမ်ႈယဝ်ႉၼႆၵေႃႈ ၸႂ်ႉပၢႆးဝူၼ်ႉႁဝ်း လၢၵ်ႈလူင်းၵႂႃႇထိူင်းထိူင်း ႁႂ်ႈသဵၼ်ႈယႃႇပေၶၢတ်ႇ တေႃႇထိုင်ႁွတ်ႈပၢႆ ဢၼ်ႁဝ်းတေပေႃးၼၼ်ႉ။ ပေႃးႁဝ်းပေႃးၼႆၵေႃႈ ၸမ်ဝႆႉႁႂ်ႈမဵတ်ႉၼႃႇ။ ပေႃးႁဝ်းဢမ်ႇၸမ်ၼႆ ပွင်ႇဝႃႈ ပဵၼ်ၵူၼ်းဢမ်ႇမီးယိူင်းမၢႆ။ မီးယူႇ ယိူင်းမၢႆၼႆႉ မီးၵူႈၵေႃႉ တႄႇဝႃႈ ၸႂ်ၼႆႉ ဢမ်ႇမၼ်ႈၵိုမ်းၼႃႇ။ ၵူၼ်းၵူႈၵေႃႉၼႆႉ ၸႂ်လူဝ်ႇလႆႈမၼ်ႈၵိုမ်း၊ တၢင်းယိူင်းဢၢၼ်း လူဝ်ႇလႆႈမၼ်ႈၵိုမ်း၊ ၼႃႈၵၢၼ်ဢၼ်ႁဝ်းႁဵတ်းၼၼ်ႉ လူဝ်ႇလႆႈမၼ်ႈၵိုမ်း၊ တမ်းၸႂ်မၼ်ႈမၼ်ႈၵိုမ်းၵိုမ်းၼႃႇ၊ ယႃႇပေၸႂ်ပိဝ်။ ဢၼ်ၼၼ်ႉ လၢႆးသဵၼ်ႈ တူဝ်မီးၸႂ်ၶႃႈ။ ၵႃႉဝႃႈၵႆႇၵေႃႈမီးၸႂ်၊ ၶႃႉဝႃႈၶႆႇ ဢၼ်ၼၼ်ႉမီး၊ ငႃႉဝႃႈငူး ဢၼ်ၼႆႉမီးၸႂ်ၶႃႈၼႃႇ။ ႁဝ်းၶႃႈ ၵႃႉဝႃႈၵႆႇ ၶႃႉဝႃႈၶႆႇ ငႃႉဝႃႈငူး ၸႃႉဝႃႈၸၢင်ႉ ၸႃႉဝႃႈၸၢင်ႉ ပႆဢူင်းဢၢင်ႉၸွမ်းတၢင်းၼႃႇ။ ဢၼ်ၼႆႉၵေႃႈမီးၸႂ်ၶႃႈၼႆႉ။ ပေႃးမႃးပဵၼ်လၢႆးသဵၼ်ႈၼႆႉ ၸႃႉဝႃႈၸၢင်ႉ ပႆဢူင်းဢၢင်ႉၸွမ်းတၢင်း။ ၶႃႈဢဝ်ႁဵတ်းလၢႆးသဵၼ်ႈၶႃႈမႃး တႄႇမိူဝ်ႈဢႃႇယု 18 19 ၶႃႈၵေႃႈဢမ်ႇႁူႉတီႈပွင်ႇၵေႃႈ ၶႃႈတေႁူႉတူဝ်လဵဝ်ၵူၺ်း။ ၸႃႉၼႆႉၼႃႇ ၶႃႈဢဝ်ၸႃႉၼႆႉႁဵတ်းလၢႆးသဵၼ်ႈၶႃႈ ၵေႃႈဝႃႈႁၢင်ႈလီ။ မၼ်းမီးသူပ်းႁေ မၼ်းမီးၵူင်ႇၵူင်ႇႁေ သမ်ႉမီးဝႃႉမႃးၸပ်းထႅင်ႈ ၶႃႈၵေႃႈဢဝ်ႁဵတ်းလၢႆးသဵၼ်ႈၶႃႈ။ ႁဵတ်းမႃးႁိုင်ၼႃႇဝႃႈ ႁဵတ်းမႃးတင်းၸၢတ်ႈၶႃႈၼႆႉ ၸႃႉၼႆႉၼႃႇ။ ၵေႃႈၶႃႈဢမ်ႇႁူႉတီႈပွင်ႇမၼ်းၵူႈပွၵ်ႈလႄႈ ၵူၺ်းၵႃႈၶႃႈၵျိူၵ်ႈတူဝ်ႁၢင်ႈလီ။ ပေႃးၶႃႈသဵၼ်ႈလၢႆးသဵၼ်ႈၶႃႈၼႆႉ မၼ်းတေဢွၵ်ႇဝႃႈ ၸၢႆးၼႆႉ ၶႃႈဢမ်ႇယုၵ်ႉႁႂ်ႈၵမ်း ၸၢႆးၼႆႉၼႃႇ ဢမ်ႇယုၵ်ႉႁႂ်ႈၵမ်း။ သူၸဝ်ႈၸဵၼ်းၸႃးတူၺ်းၼႂ်းတႃ ၸဵၼ်းၸႃးတူၺ်းၼႂ်းဢွၵ်းဢေႃ ၶႃႈတႅမ်ႈသူပ်းယၢဝ်းယၢဝ်းသုင်သုင် လႄႈၵေႃႈလၢၵ်ႈလူင်းမႃးပဵၼ် ၵႃႉဝႃႈၵႆႇ ဢဝ်ဝႃႉမႃးၸပ်း ယဝ်ႉၵေႃႈဢဝ်ၺႃႉမႃးၸပ်းၼႃႇ လႄႈၵေႃႈၽႅတ်ႈၼႃႇ ပွင်ႇဝႃႈၸၢႆးၼႃႇ ၸမ်ႈၼႃႈတႄႉဢမ်ႇမီးၵေႃႈ မိူဝ်ႈလဵဝ်သမ်ႉပဵၼ်ပၢၼ်မႂ်ႇၵေႃႈ ၸႃႉ ဢႃပွတ်း ၺႃႉၽႅတ်ႈၼႃႇ။ မိူဝ်ႈၵူႈပွၵ်ႈႁဝ်းၶႃႈသွၼ်ၸိူင်ႉၼၼ်ၼႃႇ ၸႃႉ ဢႃပွတ်း ၺႃႉၽႅတ်ႈ ၸမ်ႈၼႃႈၸၢႆးၼႃႇ။ ဢၼ်တီႈပိူၼ်ႈႁဵတ်း ၸႃႉၵၢႆႇၶိုၼ်း ၸႃႉ ဢႃပွတ်း ၵၢႆႇၶိုၼ်း ၸမ်ႈၼႃႈၸၢႆးၼႆႉ တိုၵ်ႉပေႃႇမႃးၵူၺ်းၼႃႇ။ မၼ်းပေႃႇမႃးမိူဝ်ႈပၢၼ်မႁႃႇတူဝ် မိူဝ်ႈၶူးတိုၵ်ႉမီးၼမ်ၼႃႇ တူဝ်လဵဝ်ၼႆႉ ဢၼ်ၶူးဢၼ်ႁဵတ်းဢွၵ်ႇမႃး တႃႇၵႆႇၶိုၼ်း ၸႃႉၵႆႇၶိုၼ်းၼႆႉ ၶဝ်ၸဝ်ႈတိုၵ်ႉမီးဢႃႇယုၼမ်ၼႃႇၼႃႇ။ တီႈၵဵင်းမႆႇၼႆႉၵေႃႈ မီးယူႇသၢမ်ၵေႃႉၵွၼ်ႇၼႃႇ ဢၼ်တီႈႁဵတ်းတႃႇၵႆႇၶိုၼ်းၼႆႉ။ မိူဝ်ႈၵူႈပွၵ်ႈ မိူဝ်ႈႁဝ်းၶႃႈၵေႃႈ လဵၵ်ႉၼႆႉပဵၼ် ၸ ၺ ၽႅတ်ႈ ၸမ်ႈၼႃႈ ၸၢႆး ၼႆၵေႃႈ ၸ ၺ ၽႅတ်ႈၼႃႇ။ ပေႃးဝႃႈမီးဢပွတ်းၼႆၵေႃႈ ၸ ဢပွတ်း ၺ ၽႅတ်ႈ ၸမ်ႈၼႃႈ ၸၢႆး ၼႆ ႁဵတ်းၸိူင်ႉၼၼ် တႅမ်ႈၸိူင်ႉၼၼ်။ မိူဝ်ႈၵူႈပွၵ်ႈ ပဵၼ်လိၵ်ႈတႆးၵဝ်ႇၼႃႇၼေႃႈ။ ပဵၼ်ၸိူင်ႉၼၼ်ၶႃႈ။ ႁဝ်းၶႃႈ ပေႃးၶႃႈတေလၢတ်ႈၵႂႃႇတင်း 19 တူဝ်ၼႆၵေႃႈ တေၼမ်ၼႃႇ။ ၶႃႈလၢတ်ႈၼႄ တူဝ်လိၵ်ႈတႆး တူဝ်မီးၸႂ်၊ ၵ ဝႃႈၵႆႇ ၼႆၵေႃႈမီးၸႂ်၊ င ဝႃႈငူး ၼႆၵေႃႈမီးၸႂ်၊ ၸ ဝႃႈၸၢင်ႉ ၼႆၵေႃႈမီးၸႂ်ၶႃႈ၊ ပဵၼ်တူဝ်မီးၸႂ်ၼႃႇ တူဝ်မီးၸႂ်။ ၵမ်းၼႆႉ ပေႃးႁဝ်းတႅမ်ႈသဵၼ်ႈလၢႆးသဵၼ်ႈၼႆၵေႃႈ ယႃႇႁႂ်ႈၶိုၼ်းတတ်းတူဝ်ႁဝ်းၼႃႇ။ ပေႃးတတ်းတူဝ်ႁဝ်းၼႆၵေႃႈ ၽဝၸၢတ်ႈပၢၼ်ႁဝ်းၵေႃႈ မီးတၢင်းသုၵ်ႉၸႂ် မႆႈၸႂ်ၼႃႇ။ တူဝ်ႁဝ်းဢၼ်ဝႃႈပဵၼ်တူဝ်ထီႉၼိုင်ႈၼႆႉ ပေႃးႁဝ်းတႅမ်ႈမႃးၼႆႉ ယႃႇႁႂ်ႈမီးတၢင်ႇတူဝ်မႃးတႅင်းၼႃႇ။ ပေႃးမီးဢၼ်လႅမ်လႅမ်မႃးတႅင်း ၵေႃႈမိူၼ်ပၢႆႁွၵ်ႇမႃးတႅင်းၶႃႈ။ ယႃႇႁႂ်ႈမီးဢၼ်လႅမ်လႅမ်ၶိုၼ်းမႃးတႅင်းၶိုၼ်း။ ပေႃးႁဝ်းတႅမ်ႈၵႂႃႇတၢင်းၼႃႈၼႆႉ တႅမ်ႈယိုတ်ႈၵႂႃႇ ယိုတ်ႈၵႂႃႇတၢင်းၼႃႈတိၵ်းတိၵ်း။ ယႃႇႁႂ်ႈမီးပၢႆလႅမ်ၶိုၼ်းမႃးတႅင်းၶိုၼ်းတူဝ်ႁဝ်းၼႃႇ။ ၼႆႉပဵၼ်လၢႆးတႅမ်ႈလၢႆးသဵၼ်ႈၶႃႈ။ ၶႅမ်ႉၶႃႈ။ ႁဝ်းၶႃႈလၢတ်ႈလွင်ႈလၢႆးသဵၼ်ႈယဝ်ႉ ၵမ်းၼႆႉ ၼႆႉၵေႃႈလွင်ႈပေႉၼေႃႈ၊ ပေႉၼႆႉ ဢဝ်ႁဵတ်းႁၢင်ႈႁေၵေႃႈ ႁၢင်ႈမၢၵ်ႇႁိၼ် ၶႅၵ်ႇပဵၼ်ပႄႉၵေႃႈလႆႈ၊ ႁၢင်ႈပဵၼ်မႆႉၵေႃႈလႆႈ၊ ႁၢင်ႈပဵၼ်လဵၵ်းပဵၼ်တွင်းၵေႃႈလႆႈၼႃႇ။ ဢဝ်တမ်းဝႆႉၼိူဝ်တူႉ ၼိူဝ်ၽိူၼ် တီႈႁဝ်းႁဵတ်းၵၢၼ်ၼႃႇ ပေႉၼႃႇ။ ဢၼ်ၼႆႉ ပွင်ႇဝႃႈဢၼ်လီၶႃႈ။ ၼႂ်းဢၼ်ပူႇသြႃႇတႆးႁဝ်းၵူႈပွၵ်ႈ ၵႂၢမ်းဝႆႈၸဝ်ႈၶူးၼၼ်ႉ မီးယူႇ 11 ၵေႃႉၼၼ်ႉ ပႃးၸဝ်ႈပေႉၶႃႈ။ ၸဝ်ႈပေႉၼႆႉ ဢၼ်ၼႂ်းပပ်ႉဢၼ်ၶဝ်ႁဵတ်းဝႆႉၼၼ်ႉ မၼ်းတေပဵၼ်ပုင်ႇၸၢမ်ႇ ႁၢင်ႈပဵၼ်ၵူၼ်းၸၢႆးတႆး တႅမ်ႈဝႆႉ ၵူၼ်းတႅမ်ႈႁၢင်ႈပဵၼ်ႁၢင်ႈတႆးဝႆႉၼႃႇ။ ၼုင်ႈၶူဝ်းတႆး ၼုင်ႈသိူဝ်ႈတႆး ၼုင်ႈသိူဝ်ႈၼႃႈဝၢႆႇၼႆႉ ႁဝ်းၶဵၼ်းၶဵၼ်းဢဝ်တႆးႁေ ယဝ်ႉၵေႃႈ ၸွမ်းႁိမ်းၼႆႉ ပဵၼ်တူဝ်ပေႉလၢႆလၢႆၶႃႈၼႃႇ။ ဢၼ်ၼႆႉပဵၼ်ၸဝ်ႈပေႉၶႃႈ။ ဢၼ်မၼ်းမီးယူႇၸဝ်ႈ ဢၼ်တီႈၵူၼ်းၵူႈပွၵ်ႈၵဝ်ႇၼႆႉၼႃႇ ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈသႅင်ၶမ်းယွတ်ႈ ၸဝ်ႈလွတ်ႇၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပေႉၼႃႇ ၸဝ်ႈပေႉ ၸဝ်ႈၶုၼ်သႅင်ဢုမ်ႈတိင်ႇ ၸဝ်ႈၶုၼ်သႅင်ဢုမ်ႈတိင်ႇ ၸဝ်ႈၶုၼ်ယီႈၵၢႆးၶမ်း ၸဝ်ႈၶူးပဵဝ်ပွင်ႇၾႃႉ ၸဝ်ႈၸုမ်ႈၾႃႉႁူႉသႅၼ်ပိူင် ၸဝ်ႈသႅၼ်ႁူႉၼႃႇ မီးၸဝ်ႈၸိူဝ်းၼႆႉၶႃႈ ဢၼ်တီႈၶဝ်ၵၢဝ်ႇၵူႈပွၵ်ႈလႄႈၼႃႇ မိူဝ်ႈၵူႈပွၵ်ႈၶႃႈၵႃႈ။ ၵမ်းၼႆႉ ႁဝ်းၶႃႈမႃးလၢတ်ႈလွင်ႈထၢတ်ႈၼႆႉ မီးသီႇထၢတ်ႈ။ ပေႃးၵူၼ်းၵိူတ်ႇဝၼ်းတိတ်ႉၼႆႉ ပဵၼ်ထၢတ်ႈၾႆးၶႃႈ။ ပေႃးၵူၼ်းၵိူတ်ႇဝၼ်းၸၼ်ၼႆႉ ပဵၼ်ထၢတ်ႈလိၼ်။ ပေႃးၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ ပဵၼ်ထၢတ်ႈလူမ်း။ ပေႃးၵူၼ်းၵိူတ်ႇဝၼ်းပုတ်ႉၼႆႉ ပဵၼ်ထၢတ်ႈၼမ်ႉ။ ပေႃးၵူၼ်းၵိူတ်ႇဝၼ်းၽတ်းၵေႃႈ ပဵၼ်ထၢတ်ႈလိၼ်။ ပေႃးၵူၼ်းၵိူတ်ႇဝၼ်းသုၵ်းၵေႃႈ ပဵၼ်ထၢတ်ႈၼမ်ႉ။ ပေႃးၵူၼ်းၵိူတ်ႇဝၼ်းသဝ်ၵေႃႈ ပဵၼ်ထၢတ်ႈၾႆး။ ပေႃးၵူၼ်းၵိူတ်ႇဝၼ်းလႃးႁူၼႆႉၵေႃႈ ပဵၼ်ထၢတ်ႈၼမ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မီးမႃးထႅင်ႈသွင်ထၢတ်ႈ ထၢတ်ႈမႆႉ ထၢတ်ႈၶမ်းၼႃႇ။ ဢၼ်ၼႆႉတႄႉ ပဵၼ်ထၢတ်ႈဢၼ်လဵၵ်ႉၼႆၶႃႈ။ ပေႃးဝႃႈ ထၢတ်ႈယႂ်ႇယႂ်ႇတႄႉ မီးသီႇထၢတ်ႈၵူၺ်း၊ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၵူၺ်းၶႃႈ။ ပေႃးထၢတ်ႈယႂ်ႇတႄႉ ၵူၺ်းၵႃႈ ထၢတ်ႈဢွၼ်ႇ ဢၼ်ပေႃႇမႃးထႅင်ႈ မိူၼ်ၸိူင်ႉၵျူဝ်ႇဢွၼ်ႇ ၵျူဝ်ႇလူင်ၼၼ်ႉၼႃႇ ၵႂၢမ်းပိူၼ်ႈဝႃႈၼႃႇ ဢၼ်ထၢတ်ႈဢွၼ်ႇၼႆႉ မီးယူႇ ထၢတ်ႈမႆႉ တင်းထၢတ်ႈ ၶမ်းၼႆႉ ပေႃႇမႃးထႅင်ႈၼႃႇ။ ႁဝ်းၶႃႈမႃးတူၺ်းဝႃႈ လၢႆးသဵၼ်ႈ ၵူၼ်းဢၼ်ၵိူတ်ႇထၢတ်ႈၾႆးၼၼ်ႉၼႃႇ ပေႃးၵိူတ်ႇထၢတ်ႈၾႆးၼႆ လၢႆးသဵၼ်ႈၼၼ်ႉ ပၢႆတေလႆႈလႅမ်ၼႃႇ လႅမ်မိူၼ်ၼင်ႇပၢႆၾႆးၼၼ်ႉၶႃႈ မိူၼ်ၼင်ႇယွတ်ႈၾႆးၼၼ်ႉ ဢၼ်ၼၼ်ႉၸင်ႇလႆႈမႅၼ်ႈမဵဝ်းၶႃႈၼေႃႈ။ ပေႃးၵူၼ်းၵိူတ်ႇထၢတ်ႈလိၼ်ၼႃႇ မိူၼ်ၼင်ႇၵိူတ်ႇဝၼ်းၸၼ် ၵိူတ်ႇဝၼ်းၽတ်း ထၢတ်ႈလိၼ်ၼႆႉၼႃႇ လူဝ်ႇတႅမ်ႈ တူဝ်ႁဝ်းၼႆႉ ပဵၼ်သီႇၸဵင်ႇၼႃႇ တူဝ်လိၵ်ႈႁဝ်း တူဝ်ထီႉၼိုင်ႈၼႆႉ ပေႃးတႅမ်ႈပႃႉၼႆၵေႃႈ ႁႂ်ႈပဵၼ်သီႇၸဵင်ႇ ႁႂ်ႈတၢင်ႇၵွႆႈတေႃႇၵႂႃႇတၢင်းၼႃႈ တႅမ်ႈတူဝ်ႁဝ်းၵေႃႈလႆႈ တူဝ်ထီႉၼိုင်ႈ ႁႂ်ႈပဵၼ်သီႇၸဵင်ႇၶႃႈ ဢၼ်ထၢတ်ႈလိၼ်ၼႃႇ။ ပေႃးပဵၼ်ထၢတ်ႈၾႆးၼႆႉ ယႃႇပေၶိတ်ႇတႂ်ႈၼႃႇ ပေႃးဝႃႈပဵၼ်ထၢတ်ႈၾႆး ယႃႇပေၶိတ်ႇတႂ်ႈ။ ပေႃးပဵၼ်ထၢတ်ႈလိၼ် ၶိတ်ႇလႆႈယူႇၶႃႈ။ ပေႃးၵူၼ်းၵိူတ်ႇထၢတ်ႈလူမ်း ဝၼ်းဢင်းၵၢၼ်း ၾႆး လိၼ် လူမ်း ၼမ်ႉ ၾႆး လိၼ် လူမ်း ၼမ်ႉ ပေႃးၵူၼ်းၵိူတ်ႇထၢတ်ႈလိၼ်ၼႆႉသမ်ႉ ႁႂ်ႈပဵၼ်တူဝ်သီႇၸဵင်ႇၼႃႇ တီႈတူဝ်ႁဝ်းၼၼ်ႉၼႃႇ။ ၵမ်းၼႆႉ ပေႃးၵူၼ်းၵိူတ်ႇထၢတ်ႈလူမ်း ႁႂ်ႈမိူၼ်မႂ်မႆႉ ပၢႆၼႃႇ ႁႂ်ႈဢွၵ်ႇပုင်ႇၸၢမ်ႇ မိူၼ်မႂ်မႆႉ ထၢတ်ႈလူမ်းၼႃႇ ႁႂ်ႈၽိုၵ်းၵႂႃႇႁင်းၽႂ်မၼ်းၼႃႇ ဢၼ်ၼႆႉၼႃႇ ၽိုၵ်းၵႂႃႇႁင်းၽႂ်မၼ်း။ ပေႃးပဵၼ်ထၢတ်ႈၼမ်ႉၼႃႇ ပေႃးၵူၼ်းၵိူတ်ႇထၢတ်ႈၼမ်ႉ ပေႃးၵူၼ်းၵိူတ်ႇထၢတ်ႈၼမ်ႉၼႆႉ ႁႂ်ႈမီးတူဝ်ဝႃႉ တူဝ်ၼိုင်ႈၼႃႇ မီးဝႆႉၼႂ်းလၢႆးသဵၼ်ႈၼၼ်ႉ။ တႆးႁဝ်းၼႆႉ တူဝ်ဝႃႉၼႆႉ မီးၼမ်ၸႃႉၶႃႈ။ တူဝ်ၸႃႉ ဢၼ်ၼႆႉၵေႃႈ တူဝ်ဝႃႉၵႂႃႇယဝ်ႉ။ တူဝ်တႃႉ တူဝ်ထႃႉ ဢၼ်ၼႆႉၵေႃႈ တူဝ်ဝႃႉၵႂႃႇယဝ်ႉ။ တူဝ်ထႃႉၼႆႉ ပဵၼ်ဝႃႉသွင်တူဝ်ၸပ်းၵၼ်ၵူၺ်းၶႃႈ။ တူဝ်တႃႉ တူဝ်ၸႃႉၼႆႉၵေႃႈ ပဵၼ်ဝႃႉ ၵႃႉမႃးၸပ်းၶႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ တူဝ်ဝႃႉၼႆႉ ပဵၼ်ထၢတ်ႈၼမ်ႉၶႃႈ။ ၵူၼ်းၵိူတ်ႇ 3 ပီၶႃႈ၊ ၵူၼ်းၵိူတ်ႇ 3 ပီ။ ၽႂ်လႂ်ၵိူတ်ႇပီငူး ပီပႄႉ ယဝ်ႉၵေႃႈ ပီငူးၶႃႈ။ ၵူၼ်းၵိူတ်ႇ 3 ပီၼႆႉ ႁႂ်ႈဢဝ် ပဵၼ်သႅင်ၶဵဝ်ၼႃႇ၊ ပဵၼ်သႅင်ၶဵဝ် ပဵၼ်မၢၵ်ႇႁိၼ်ၶဵဝ် ၸိူဝ်းၼႆႉ ၵႃႈႁိုဝ်ၵေႃႈလႆႈ ဢဝ်သွင်ႇဝႆႉၸပ်းတူဝ်ၼႃႇ။ ၵူၼ်းၵိူတ်ႇၼႂ်းၵိူတ်ႇ 3 ပီၼႆႉ ပၼ်ႁႃသုၵ်ႉသၵ်ႉမီးၼမ်ၼႃႇ၊ ပၼ်ႁႃသုၵ်ႉသၵ်ႉမီးၼမ် ၼႂ်းၵိူတ်ႇ 3 ပီၵူၺ်း။ ပေႃးလိူဝ်ၼၼ်ႉတႄႉ တိုၼ်းဢမ်ႇမီးပၼ်ႁႃ ၵႂႃႇလွတ်ႈလွတ်ႈလႅဝ်းလႅဝ်းလႆႈႁင်းၵူၺ်း။ ၵူၺ်းၵႃႈ ၵူၼ်းၵိူတ်ႇပီၼူ ပီပႄႉ ပီငူးၼႆႉ ၵူၼ်းၵိူတ်ႇ 3 ပီၼႆႉ ၼႃႈႁိူၼ်းၵေႃႈ ၵႆႉလႆႈလႅၵ်ႈလၢႆႈ၊ ၼႃႈၵၢၼ်ၵေႃႈ ၵႆႉလႅၵ်ႈလၢႆႈ၊ တီႈယူႇတီႈသဝ်းၵေႃႈ ၵႆႉလႆႈလႅၵ်ႈလၢႆႈ။ ၵွပ်ႈပိူဝ်ႈဝႃႈၸိူင်ႉၼၼ် မၼ်းလွင်ႈ လွင်ႈမၼ်ႈၵိုမ်း လွင်ႈၼိမ်သဝ်း မၼ်းဢမ်ႇၸူဝ်ႈမီး။ ပေႃးပဵၼ်မုၼ်ၸဝ်ႈၵေႃႈ ၵႆႉလႆႈထၢၵ်ႈ ၵႆႉလႆႈၶၢႆႉၵျွင်း တၵ်ႉၵႃႇလိုပ်ႈ ၼႃႇ ပဵၼ်ၸိူင်ႉၼၼ်။ ပေႃးပဵၼ်ၵူၼ်းႁိူၼ်းၵေႃႈ ဢမ်ႇပေႃးမႅၼ်ႈပိူၼ်ႈ မီးၵူၼ်းၶီႈၵေႉႁႄႉတႃၼမ်။ ပေႃးပဵၼ်ၽူဝ်မေးၵၼ်ၵေႃႈ မေးပၢႆႈႁႃႉ မၼ်းပၢႆႈႁႃႉၼႆ မၢင်ၵေႃႉၵေႃႈပၢႆႈပႅတ်ႈမေး မၢင်ၵေႃႉၵေႃႈမၼ်းမေးပၢႆႈပႅတ်ႈႁႂ်ႈၼႆ။ ၼႂ်းၵူၼ်းၵိူတ်ႇ 3 ပီၼႆႉ လူဝ်ႇဢဝ်သႅင်ၶဵဝ် ၼႃႇ ၸပ်းတူဝ်ဝႆႉၼႃႇ ၸပ်းတူဝ်ဝႆႉ။ ပေႃးႁဝ်းဝႃႈ သႅင်ၶဵဝ်ၼႆႉ ႁႃယၢပ်ႇၼႃႇ လုင်းသြႃႇ ၼႆၵေႃႈ ႁႂ်ႈသိုဝ်ႉၸၢင်ႉ ဢဝ်မႆႉႁဵတ်းၵေႃႈလႆႈၼႃႇ ဢဝ်မႆႉႁဵတ်းၵေႃႈလႆႈ ႁၢင်ႈၸၢင်ႉၶႅမ်ႉၶႅမ်ႉ ၵူၺ်းၵႃႈ ယႃႇပေႁႂ်ႈ ပေႃးပဵၼ်မႆႉၼႆႉ ပွင်ၽင်ႉမႃး ႁႂ်ႈတေတိူဝ်ႉၸဝ်ႈၶွင်ၼႃႇ။ ပေႃးပဵၼ်ဢဝ်လိၼ်ႁဵတ်းၵေႃႈလႆႈ ဢဝ်မၢၵ်ႇႁိၼ်ႁဵတ်းၵေႃႈလႆႈ ပဵၼ်ႁၢင်ႈၸၢင်ႉဝႆႉ ဢၼ်ၼၼ်ႉၼႃႇ ဢဝ်သွင်ႇဝႆႉ ဢဝ်သွင်ႇ ဢဝ်ၵူၵ်းၵၢႆႇၶႃႈ ဝႆႉသုင်သုင် တေမီးတၢင်းမၼ်ႈၵိုမ်း ၼႂ်းၸၢတ်ႈပၢၼ်ၶႃႈ။ ဢေႃႈ ၶၢဝ်းယၢမ်းပႆႇလႆႈထႅင်ႈဢေႃႈၼႃႇ။ ၵေႃႈယိၼ်းလီယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ် တိုၵ်ႉတေဢၢၼ်ႇထႅင်ႈ ၵေႃႈတွင်ႈလႆႈဢၢၼ်ႇထႅင်ႈၼႆႉ မိူဝ်ႈၼႆႉၵႃႈၼႆႉၵွၼ်ႇ ၵေႃႈတေသိုပ်ႇတူၺ်းပၼ် တီႈပေႃႈမႄႈပီႈၼွင်ႉၶဝ်ထၢမ်မႃး မၢႆၽူင်း ၸွင်ႇလီၸိူဝ်းၼၼ်ႉ ၶႃႈၵေႃႈတေတူၺ်းပၼ်ၵူႈၵေႃႉၶႃႈ။ ၶႃႈႁဝ်းတေတူၺ်းပၼ်ၵူႈၵေႃႉၵူႈၵေႃႉၶႃႈ။ ယဝ်ႉၵေႃႈ တေတွပ်ႇပၼ်ၵူႈၵေႃႉၶႃႈ။ တႄႇတႅမ်ႈလိၵ်ႈတႆးတူၺ်း တေၶိုၼ်းတႅမ်ႈပဵၼ်လိၵ်ႈတႆး ၶိုၼ်းတူၺ်းပၼ် လႄႈၵေႃႈတႅမ်ႈတွပ်ႇပၼ်ၶႃႈဢေႃႈ။ တေတူၺ်းပၼ်ၵူႈၵေႃႉၶႃႈ။ ယိၼ်းလီတေတူၺ်းပၼ်ၶႃႈ။ ႁႂ်ႈသူၸဝ်ႈလႆႈႁူႉတီႈပွင်ႇမၼ်းၶႃႈၼေႃႈ။ လႄႈၵေႃႈ မီးပီႈၼွင်ႉ ဢၼ်တီႈယူႇတီႈၵုင်းထဵပ်ႈၼႆႉ ယူႇတီႈမိူင်းၵွၵ်ႇ တီႈမီးသၢမ်ၵေႃႉ မိူဝ်ႈဝႃး သူင်ႇမႅတ်ႉသဵၼ်ႇၵျႃႇမႃးပၼ်လုင်းသြႃႇ ဢၼ်ႁႂ်ႈလူင်းထဝဵၼ်းၼၼ်ႉၼႃႇ လုင်းသြႃႇႁႃၶိုၼ်းမိူဝ်ႈၼႆႉဢမ်ႇႁၼ် မိူဝ်ႈၼႆႉဢမ်ႇပႆႇလႆႈသူင်ႇၼႃႇ သူၸဝ်ႈသၢမ်ၵေႃႉ တင်းသၢမ်ၵေႃႉ ၸိုဝ်ႈႁေ တီႈယူႇႁေ လႆႈတႅမ်ႈယဝ်ႉဝႃႈ တႅမ်ႈသႂ်ႇတီႈ ဢၼ်တီႈတေသူင်ႇပႆသၼီး ဢၼ်တႅမ်ႈယဝ်ႉ ၵူၺ်းၵႃႈၶိုၼ်းႁႃၶိုၼ်း ဢၼ်တႃႇတေလူင်းထဝဵၼ်းၼၼ်ႉ ပိူၼ်ႈႁွင်ႉဝႃႈ ဝႂ်သူၸဝ်ႈၼၼ်ႉၼႃႇ ႁႃဢမ်ႇႁၼ် ၵေႃႈဢမ်ႇပႆႇလႆႈလူင်းထဝဵၼ်းၼႃႇ။ သူတင်းသၢမ်ၵေႃႉၼႃႇ သူသၢမ်ၵေႃႉၶိုၼ်းသူင်ႇမႃးထႅင်ႈၵမ်းၼိုင်ႈၼႃႇ သူင်ႇၵႃႇတူၼ်းမႃးၵေႃႉတူဝ်တူဝ်ၵေႃႈလႆႈ ၶိုၼ်းတၵ်ႉမႃးလုင်းသြႃႇထႅင်ႈၵမ်းၼႃႇ လုင်းသြႃႇႁႃႁေၵေႃႈဢမ်ႇႁၼ် ၵေႃႈတႆးၵေႃႉလုင်းသြႃႇဢၼ်ၼမ်ၼႃႇ တႆးၵေႃႉလုင်းသြႃႇမီးမိုၼ်ႇပၢႆၼႃႇ လၢတ်ႈသိုဝ်ႈသိုဝ်ႈမီးမိုၼ်ႇပၢႆၼႃႇ ၼိုင်ႈၶိူင်ႈၼႆႉမၼ်းမီး 5,000 ၼႃႇ 5,000 ၼိုင်ႈၶိူင်ႈမီး 5,000 5,000 လုင်းသြႃႇၵေႃႈၸႂ်ႉပဵၼ်သၢမ်သီႇၶိူင်ႈၸွမ်းၵၼ် မၼ်းတဵမ် 5,000 ၵူႈၶိူင်ႈဢႃႇၼႃႇ ၵွပ်ႈပိူဝ်ႈၸိူင်ႉၼၼ် မီးမိုၼ်ႇပၢႆၵူၼ်းဢၼ်ဢုပ်ႇလုင်းသြႃႇၼႃႇ ဢၼ်ႁဝ်းၶႃႈႁဵတ်းၵေႃႉၵၼ် တူၺ်းပၼ်ၵၼ်ၼႆႉ မီး 5,000 ပၢႆ မီးမိုၼ်ႇပၢႆ မီးမိုၼ်ႇပၢႆ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼမ်ၼႃႇ မိူဝ်ႈၼႆႉၵေႃႈ ႁႃႁေၵေႃႈဢမ်ႇႁၼ် ႁႃထၢတ်ႈပုင်ႇ ႁႃဝႂ်သူၸဝ်ႈၼၼ်ႉ ဢၼ်သူင်ႇမႃးပၼ်ၼၼ်ႉ ပေႃးႁၼ်ယဝ်ႉၼႆၵေႃႈ တေလူင်းထဝဵၼ်းႁေ ပေႃးလူင်းထဝဵၼ်းယဝ်ႉ တေသူင်ႇပၼ်သူၸဝ်ႈၼႃႇ တင်းသၢမ်ၵေႃႉၶႃႈ ဢမ်ႇပႆႇလႆႈသူင်ႇၼႃႇ ၵၼ်ႇတေႃးၵူႈၵေႃႉၼႃႇ ပေႃးဝႃႈသူၸဝ်ႈၵေႃႈ ဢူၼ်းငိုၼ်းမႃး တႄႇမိူဝ်ႈဝႃးမိူဝ်ႈသိုၼ်း ငိုၼ်းလႆႈဢူၼ်းမႃး သမ်ႉဢမ်ႇပႆႇလႆႈသူင်ႇ မၢႆၽူင်းပၼ်သူၸဝ်ႈ သူတင်းသၢမ်ၵေႃႉၼႃႇ သူၶိုၼ်းသူင်ႇမႃးထႅင်ႈၵမ်းၼိုင်ႈ မိူဝ်ႈၼႆႉႁႃဢမ်ႇႁၼ် ၵေႃႈၼမ်ၼႃႇ ၵူၼ်းဢၼ်ႁဝ်းႁဵတ်းၵေႃႉၵၼ်ၼႆႉ တႆးၵေႃႉလုင်းသြႃႇၼႆႉ မၼ်းၼမ်ၼႃႇ မၼ်းမီးမိုၼ်ႇပၢႆၶႃႈ ဢၼ်ႁဝ်းၶႃႈဢုပ်ႇၵၼ်ၵူႈဝၼ်းၵူႈဝၼ်းၼႆႉ တင်းၼမ်မိုၼ်ႇပၢႆ ၼိုင်ႈၶိူင်ႈၼႆႉ 5,000 5,000 ၼႃႇ သၢမ်သီႇၶိူင်ႈၼႆႉ မၼ်းတဵမ်ၵူႈၶိူင်ႈၶႃႈ ၵေႃႈၸိူင်ႉၼၼ်လႄႈ ၶႃႈႁဝ်း လႆႈႁၼ်ဝႂ်သူၸဝ်ႈႁေၵေႃႈ ၸႂ်ဢမ်ႇလီ ၶမ်ႈၼႆႉၵေႃႈ မႃးလၢတ်ႈၼႂ်းၼႆႉၵေႃႈဝႃႈ ပေႃးသူႁၼ်လုင်းသြႃႇလၢတ်ႈလၢႆးၵၢၼ်ၼႆၵေႃႈ သူၶိုၼ်းသူင်ႇမႃးၼႃႇ၊ သူင်ႇမႃးပၼ် ဝႂ်ဢၼ်တီႈထၢႆႇ သူင်ႇမႃးၼႂ်းမႅတ်ႉသဵၼ်ႇၵျႃႇၼၼ်ႉ သူင်ႇမႃးၼႂ်းလၢႆးၵေႃႈလႆႈ ၼႂ်းမႅတ်ႉသဵၼ်ႇၵျႃႇၵေႃႈလႆႈၼႃႇ၊ သူင်ႇမႃးတၢင်းၵမ်း။ ပေႃးႁၼ်ယဝ်ႉၵေႃႈ တေၼႅတ်ႈလူင်းထပဵၼ်း၊ ပေႃးလူင်းထပဵၼ်းယဝ်ႉၵေႃႈ တေၼႅတ်ႈသူင်ႇဢဝ်ၼႃႇ။ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉၵူႈၵေႃႉၵူႈၵူၼ်း ဢၼ်ထၢမ်မႃး ၶႂ်ႈႁူႉဝႃႈ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း ၸွင်ႇလွတ်ႈၽေး ၸိူဝ်းၼၼ်ႉ လုင်းသြႃႇၵေႃႈ တေတူၺ်းပၼ်ၵူႈၵေႃႉၶႃႈ။ ၶႃႈႁဝ်းတေတူၺ်းၵူႈၵေႃႉၶႃႈ၊ ဢမ်ႇလိုမ်းႁႂ်ႈၵေႃႉၶႃႈၼႃႇ။ ၸူမ်းတႄႉတႄႉၶႃႈ တီႈသူၸဝ်ႈထၢမ်မႃး၊ ယိၼ်းလီၶႃႈ တီႈတေတူၺ်းပၼ်သူၸဝ်ႈၵူႈၵေႃႉၶႃႈ။ ၵေႃႈ ဝၼ်းၼႆႉၵေႃႈ ၶၢဝ်းယၢမ်းၵေႃႈ လိုၵ်ႉဢဝ်ၼႃႇ 10 မူင်းပၢႆဢႃႈ။ ႁဝ်းၶႃႈယွၼ်းဢၶႂၢင်ႉၵူႈၵေႃႉ ႁႂ်ႈ လိုဝ်ႈၵႃႈၼႆႉၵွၼ်ႇၼေႃႈ။ မႃးၽုၵ်ႈမႃးႁိုဝ်း ၸင်ႇၵွႆႈႁႃၶၢဝ်းယၢမ်း မႃးလၢတ်ႈတေႃႇၵၼ်ထႅင်ႈၶႃႈ။ ၵူႈၵေႃႉၵူႈၵူၼ်းၶႃႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈၼေႃႈ။ ၵေႃႈႁႂ်ႈၸူၵ်ႈလီလၢပ်ႈလီ ႁႂ်ႈလႆႈၸႂ်ႉမၢႆၽူင်းဢၼ်လီၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈႁဝ်းတေတူၺ်းပၼ်သူၸဝ်ႈ ၸိူဝ်းသူၸဝ်ႈထၢမ်မႃးၵေႃႈ မိူဝ်ႈၼႆႉၵေႃႈ ယွၼ်းမႂ်ႇသုင်ၶႃႈ။ ယွၼ်းတုင်းတၵ်ႉမႂ်ႇသုင် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။